တေဢွၼ်သၢဝ် တေဢွၼ်သၢဝ်ၵေႃႈလီ ၵေႃႈလီသူၼ် ၵေႃႈလီပၢင်လၢႆႇ ဢေႃႈ ၵေႃႈလီပၢင်လၢႆႇ ၶႂ်ႈလီပၢင်လၢႆႇဢႃႈ ၼႃႈ ပႃႈ ၵေႃႈလီပၢင်လၢႆႇ วันนี้นะคะ จะพาไปดู จะพาไปดูอะไรครับ วันนี้มันจะมีอะไร เดี๋ยวมันมืดหรือเปล่า เราเป็นเจ้าของอะ มันจะเป็นป่าเราละ วันนี้ก็ถือว่าอ่อนปีหอตัว สวนที่เขาเฮ็ดไว้นะ ทางดีที่สุดอะ ทางดีเปิ้น อันนี้เขาเป็นคนตั้งไว้ค่ะนะ อันนี้เขาติดตั้งมากค่ะนะ มีสวนอย่างหลาย หนึ่ง มันจะมีแบบสวนสัตว์นะ จะมีสวน สวนหยัง สวนสัตว์ สวนสัตว์ ไหนๆ สวนสัตว์ สวนเหว สวนสัตว์มีไหน ไหนหมดอ่ะ มันจะมี มันจะมีกูตัวค่ะนะ มันจะ อย่า มันจะว่า งูเห่าอ่ะ เออ อ๋อ นี่ก็ งู เลี้ยงงูไว้ในนั้นเนาะ ใช่ อ๋อ ใช่ อ๋อ เลี้ยงงู เลี้ยงนกแห ใช่ อ๋อ ใช่ อ๋อ มีมะม่วงแห้งนั่นน่ะ ส้มเหวค่ะ ดูนะคะ อันนี้จะเป็นปลาที่เขาเลี้ยงไว้นะ ไหนปลา ไหนปลา มันติดอยู่แต่เหมือน อ่านใจค่ะ มันติดตัวเลขเลย มันติดอยู่ในนั่น แบบว่า มันเลยออกมา ตัวใหญ่ที่สุดเลย อ๋อ แล้วมีอย่างแท่ง เสือ อ๋อ อันนี้ ในตัวนี้อย่างไหน ไหน ตัวนั้นมันเหลืองกาค่ะ มันเหลืองกา นี่แหละมันจะกินไล่ด้วย เอ้ย มันจะกินไล่ อันนี้มันจะหวานให้เปิ้น อ๋อ หวานให้จ้าหนุ่มดั้งเหนือ แล้วมีตัวนั้นแท่ง ก็ไปย่ามกินด้วยก็ เป็นเจ้าไปย่ามกินแน่นอน มีแทงค่ะ มีแทงค่ะ อันนี้ อันนี้เป็นอีหยัง อันนี้เหรอ สวนอีหยังเนี่ย สวนแมงจี สวนแมงจี ใน อันนี้ ต้นนั่นใช่ อันนี้เป็นต้นมะเร็งกาค่ะ สวนแมงจีมันจะเป็นไงค่ะ อ๋อ อันนั้นต้น ต้นแมงจีครับนะ ใช่ อ๋อ อันนั้นต้นมะเร็งกาในนั่นเนาะ อ๋อ ใช่ อ๋อ อ๋อ ใช่ อ๋อ ၵမ်းၼႆႉ တေၶိုၼ်းၵႂႃႇလႂ်ထႅင်ႈ တေဢွၼ်ၵႂႃႇလႂ်ထႅင်ႈၼႆ။ ၼႆႉ ၵမ်းၼႆႉ တေဢွၼ်ၵႂႃႇတူၺ်းၼူၵ်ႉၶႃႈ။ ဢဝ်တူၺ်းၼူၵ်ႉ လဵင်ႉၼူၵ်ႉဝႆႉႁေ။ ၸႂ်ႈဢေႃႈ။ ဢေႃႈ ၼူၵ်ႉသင် လဵင်ႉၼူၵ်ႉသင်ဝႆႉ။ ယၢမ်းမႅင် တင်းၵိၼ် တင်းဢႃႁၢၼ်ၼႆႉဢိတ်း။ မိူဝ်ႈၼႆႉ ၾူၼ်တူၵ်းၶႃႈ တႄႉမၼ်းဢုင်။ ၾူၼ်တူၵ်းဢုင်ဢႃႈ။ ၼႆႉ ၼူၵ်ႉၼႆႉ။ ဢၼ်ၼႆႉၶႃႈ ဢၼ်ၼႆႉၸိုဝ်ႈၼူၵ်ႉ ပၼ်းပဝ်ႉၶႃႈ။ မၼ်းမိူဝ်ႈၵႆႈဢၼ်ၵႂႃႇၼႃႇ သီသူမ်ႈပဵၼ်ပၼ်းပဝ်ႉၼႃႇၶႃႈၼေႃႈ။ ပၼ်းပဝ်ႉ။ ဢၼ်ၼႆႉပဵၼ်တႃႇလီႇၶႃႈၼႃႇ။ ၶႃႈလဵင်ႉဝႆႉၼႃႇ။ မီးဝႆႉလၢႆတူဝ်ၼႆႉ။ ဢိူဝ်ႈ မီးယူႇၼႃႇၶႃႈ တႄႉဢမ်ႇလႆႈၼပ်ႉတူၺ်း မီးယူႇ 10။ ၵိၼ်ၼိူဝ်လႆႈႁႃႉၼႆႉ။ ၶႃႈၶႂ်ႈၵိၼ်ၵေႃႈလႆႈဢေႃႈၶႃႈ တွၼ်ႈၼႆႉဝႃႈ။ ၼိူဝ်ဝၢၼ်ႁႃႉ။ ၸၢႆႇတင်ႇၵူၺ်း။ ၸၢႆႇတင်ႇ။ တမ်းပုၼ်ႉၼေႃႈ တမ်းပုၼ်ႉၼေႃႈ။ ၼိူဝ်ဢႃႈ ဝၢၼ်ဢေႃႈ မၼ်းမႃးၼႆ ၶႃႈၵေႃႈ ဢမ်ႇယၢမ်ႈၵိၼ်တူၺ်း။ ၼႆႉ တၢင်းပုၼ်ႉၼေႃႈ တၢင်းၼႆႉၼေႃႈ ဢၼ်ၼႆႉ တၢင်းၼႆႉၶႃႈ ဝၢၼ်ၼႆႉ ဝၢၼ်တႄႉၶႃႈ ၵိၼ်မၼ်းယၢမ်ႈၵိၼ်ၼႆႉ။ ၼႆႉ ၼူၵ်ႉႁွင်ႉၼႆႉ။ ၼူၵ်ႉသလဵတ်ႇၶႃႈၼႆႉ မၼ်းဢမ်ႇၸႂ်ႈၼူၵ်ႉၶဵဝ် ပေႃးမိူဝ်ႈၶဝ်ၶႂ်ႈႁွင်ႉၼူၵ်ႉသလဵတ်ႇ။ ဢေႃႈ မီးဢၼ်ထႅင်ႈၵမ်းၼႆႉ။ ဢၼ်ၼႆႉ ႁူႉၸၵ်းၶႃႈ ၼႆႉပဵၼ်ပႅၼ်ႈၶႃႈၼႃႈ ႁူႉၸၵ်းၶႃႈ သွၼ် ဢၼ်ၼႆႉပဵၼ်ပႅၼ်ႈၶႃႈ။ ၼႆႉပဵၼ်ပႅၼ်ႈ။ ၶႃႈ ဢိူဝ်ႈ ၼၼ်ႉ ဢွၵ်ႇၼွၵ်ႈၼွၵ်ႈၼၼ်ႉ။ ၼႆႉ ၼၼ်ႉ တူဝ်ၼၼ်ႉ။ ဢိူဝ်ႈ ဢွၵ်ႇတႄႉၼေႃႈ ႁႂ်ႈမၼ်း တူဝ်တႆးၼၼ်ႉ ႁႂ်ႈမၼ်းလီ ဢဝ်ၶဝ်ႈတႆး ဢဝ်ၶဝ်ႈတႆး။ ၵႂႃႇၵေႃႈ တူၺ်းသူၼ်ၼၼ်ႉထႅင်ႈ မၢၵ်ႇမူင်ႈ မၼ်းမီးမၢၵ်ႇမူင်ႈႁေ။ မီးမၢၵ်ႇမူင်ႈ ဢၼ်ၼၼ်ႉပဵၼ်မၢၵ်ႇမူင်ႈၶႃႈလႃႈ။ ဢမ်ႇၸႂ်ႈ မၢၵ်ႇမူင်ႈၶႃႈ ပဵၼ်ၶွင်ဢမ်ႇလႆႈဢႃႈ ယၢင်ႇၸိုဝ်ႈၼၼ်ႉ မၢၵ်ႇၵေႃႈၶႃႈ မၢၵ်ႇၵေႃႈ ဢေႃႈ တူၼ်ႈမၢၵ်ႇၵေႃႈ။ ယၢမ်းလဵဝ် ယၢမ်းၵိၼ်ၶႃႈ တႄႉမၼ်းဝၢၼ်ၶႃႈၼႃႇ။ ၸဵမ်လိူဝ် တႄႉၶႃႈၵေႃႈ ဢမ်ႇယၢမ်ႈၵိၼ်ၵွၼ်ႇ။ ဢၼ်ၼႆႉ ႁဝ်းၽုၵ်ႇမႃး ၶႃႈၵေႃႈ ပႆႇယၢမ်ႈၽုၵ်ႇ ဢီႈပွင်ႇၵဝ်ႇ မိူဝ်ႈၶႃႈမႃး တေၸႃႉမႃး ၶႃႈလႆႈမႃးဢဝ် ဢၼ်လဵၵ်ႉလဵၵ်ႉမႃးသႂ်ႇ ၶႃႈၵေႃႈ ဢမ်ႇယၢမ်ႈၽုၵ်ႇ။ ၶႃႈပဵၼ်ၵူၼ်းထူမ် တႄႉဝႃႈ ၶႃႈၵေႃႈ ယၢမ်ႈယိပ်းလိၼ်ၶႃႈၼႃႇ ၵူၼ်းထူမ်မၼ်း ထူမ်သႂ်ႇ။ ဢေႃႈ ၼၼ်ႉလႄႈ တႄႉၵေႃႈ ဢမ်ႇယၢမ်ႈယိပ်းလိၼ်လႄႈ။ ဢၼ်ၼႆႉ ၸိူင်ႉၼၼ် ပဵၼ်လူတ်ႉၽႂ်ၼႆႉ ၸိူင်ႉၼၼ်ၼႆႉ။ ဢၼ်ၼႆႉ ပဵၼ်လူတ်ႉၶႃႈ သိုဝ်ႉပႅတ်ႈလၢႆလၢႆၶႃႈ။ ဢေႃႈ သိုဝ်ႉဝႆႉပၼ် ႁႂ်ႈဝႆႉႁႂ်ႈသႃႇ။ ဢေႃႈ ဢၼ်ၼႆႉ မၼ်းတင်ႈဝႆႉလႆႈၶႃႈၼႃႇ။ ၼၼ်ႉ မၢၵ်ႇၵေႃႇဢႃႈ ႁဝ်းတူၺ်းမၢၵ်ႇၵေႃႇလူး။ တၢင်းၼိူဝ် တၢင်းတီႈမီးမၢၵ်ႇဢႃႈ။ ဢေႃႈ ဢိူဝ်ႈ ၼၼ်ႉၼႃႇ မၢၵ်ႇၵေႃႇ။ မိူဝ်ႈၼၼ်ႉ ဝၢၼ်ၶႃႈၼႃႇ ၵိၼ်ၼႆႉ ဢူဝ်ႈ ဢိူဝ်ႈ တၢင်းၼႂ်းတေသူမ်ႈသူမ်ႈၶႃႈၼႃႇ မၢၵ်ႇၵေႃႇ။ ၶႂ်ႈၵိၼ်ႁႃႉ။ ၼႆႉၵေႃႈ ပႆႇလႆႈၵိၼ်ၵၼ်။ ပႆႇလႆႈၵိၼ်ၵၼ်။ ဢိူဝ်ႈ ဝၢၼ် ဝၢၼ်ၵူၼ်း။ ၵႂႃႇၵွင်ႈလႆႈထႅင်ႈဝႃႈၼၼ်။ ၼႆႉႁႃႉ ပဵၼ်မွၵ်ႇဢီႈသင်ၼႆႉႁႃႉ။ ဢၼ်ၼႆႉမၼ်းပဵၼ်မွၵ်ႇဢၼ်ၶႃႈ ဢၼ်ၼႆႉပဵၼ်မွၵ်ႇဢၼ်ၶႃႈ။ ဢူဝ်ႈ ပေႃးၶုၼ်ၼႃႈသူႇမႃးလၢတ်ႈၵေႃႈၼေႃႈ။ ဢိူဝ်ႈ မွၵ်ႇယၢၼ်ယႂ်းၶႃႈ။ မွၵ်ႇယၢၼ်ယႂ်း။ တူၺ်းလႆႈႁၢင်ႈလီထူၼ်ႈၼႃႇ။ ဢိူဝ်ႈ တီႈတႄႉၵေႃႈ ႁၢင်ႈလီၼေႃႈ။ ဢိူဝ်ႈ မီးငူးႁႄႈၼၼ်ႉ။ ဢူဝ်ႈ ဢၼ်ၼႆႉၶႃႈ ႁဝ်းသိုဝ်ႉမႃးလူတ်ႉ လူတ်ႉၶႃႈ ၸိုဝ်ႈလူတ်ႉတူႈၶႃႈ။ လူတ်ႉတူႈ။ လွင်ႈၼင်ႈတၢမ်းတူၺ်းလူး။ ဢူဝ်ႈ မၼ်းတွင်ႈသႂ်ႇၵီႇယႃႇၼႃႇ။ သႂ်ႇၵီႇယႃႇ။ ၵီႇယႃႇဢႃႈ။ ဢဝ်ၼမ်ၶႃႈ။ ဢေႃႈ ဢဝ်ၼိုင်ႈဝၢတ်ႇၵူၺ်း။ ၵေႃႈလႆႈပဵၼ်ၵူၼ်းႁေႃႈၼႃႇ။ ဢိူဝ်ႈဝႃႈ မီးၵူၼ်းႁွင်ႉ။ ယုတ်း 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 ၺႃးပလိၵ်ႈၶႃႈ။ ဢေႃႈ ႁိူၼ်းၶႃႈ ႁိူၼ်းၶႃႈ ၼႆႉၶႃႈ။ ႁဝ်းယူႇၵိၼ်မႃးၸိူင်ႉၼႆဢေႃႈ။ ႁဝ်းၵေႃႈၶၢႆၶွင်ႁႂ်ႈဢဝ်ၼႆၶႃႈ။ ဢေႃႈ။ ပဵၼ်ၵူၼ်းႁဵတ်းၶဝ်ႈမုၼ်းၶၢႆႁေ။ ၵေႃႈၶၢႆၶွင်ဢဝ်ၼႆၵွၼ်ႇၼႆၼေႃႈ။ ၶီႇၵေႃႈလႆႈၶႃႈလူးၼႃႇ။ ၼႆႉၶႃႈ ႁိူၼ်းႁဝ်း။ ဢေႃႈ ႁိူၼ်း။ ၶဝ်ပဵၼ်ၸႂ်မႃးယူႇၵေႃႈဝႃႈယူႇၸွမ်း။ ၶဝ်ပဵၼ်ၸႂ်ၵေႃႈမႃးယူႇၸွမ်းလႄႈ ၼႆၵၼ်ၼေႃႈ။ တႄႉဝႃႈ ဢၼ်ၼႆႉပဵၼ်မူမ်ၶႃႈၼႃႇ။ ၼႆႉ ႁၢမ်ႈၼွၼ်းတီႈလႂ်ႁၢမ်ႈ ၵေႃႈလႆႈၼွၼ်းတီႈလႂ်ႁၢမ်ႈ။ ၵေႃႈ ၵူၼ်းႁိူၼ်း တီႈၼႆႈမူတ်း ႁႃႈႁူၵ်းၵေႃႉ ၸိူင်ႉၼၼ်ၼႃႇ။ ဢေႃႈ။ ၼိုင်ႈၵေႃႉၵေႃႈၼႆႉ ၵေႃႉၼႆႉ ၵေႃႉၼႆႉ။ ဢေႃႈ။ ၵေႃႉၼၼ်ႉၼႃႇ။ တႄႉႁဝ်းဢမ်ႇတွင်ႈ ႁဝ်းဢမ်ႇမီးၽႃၶႃႈၼႃႇ။ ၽႃၵေႃႈဢမ်ႇမီးၶႃႈ။ ၸႂ်ႈဢေႃႈ။ တၢင်းၼႆႉ ၽုၵ်ႇယၢင်ႇဝႆႉထႅင်ႈၼႆ တၢင်းၼႆႉၼႆႉ။ ဢၼ်ၼႆႉပဵၼ်ထူဝ်ႇလိၼ်ၶႃႈ။ ဢေႃႈ ထူဝ်ႇလိၼ်။ ဢၼ်ၼႆႉပဵၼ်ၶဝ်ႈၵၢပ်ႇတိုၵ်ႉဢွၵ်ႇၶႃႈၼႃႇ။ ၶဝ်ႈၵၢပ်ႇတိုၵ်ႉဢွၵ်ႇ။ မိူဝ်ႈလဵဝ်ၶဝ်မၼ်းတိုၵ်ႉဢၼ်လႂ်ၼႃႇ တိုၵ်ႉၽုၵ်ႇၶႃႈ။ ဢိူဝ်ႈ ၸႂ်ႈၶႃႈ။ ဢၼ်ၼႆႉပဵၼ်ငႃးလမ်ၶႃႈ ဢၼ်ၼႆႉ ငႃးလမ်။ ဢေႃႈ ဢေႃႈ ၶဝ်ၵေႃႈ ၽုၵ်ႇလေႃးၵၼ်ၼေႃႈ ၼင်ႇၶဝ်ႈၵၢပ်ႇတင်းငႃးလမ်။ ၶဝ်ၵေႃႈၸႂ်ႉၵိၼ်ၼၼ်ႉၼႆဝႆႉၶႃႈ။ ၶဝ်ၵေႃႈဢဝ်ႁဵတ်းၵိၼ်ယၢင်ႇၵေႃႈ ဢဝ်ၼေႃႈ ၶဝ်ႈမုၼ်းဢွၵ်ႇလႆႈဢေႃႈ။ ဢေႃႈ ႁဵတ်းၵိၼ်ၶဝ်ႈမုၼ်းဢွၵ်ႇ။ လႆႈဢေႃႈ။ ၶဝ်ႈမုၼ်းဢွၵ်ႇဝၢၼ်ၸိူင်ႉၶႃႈ။ ပႆၶႃႈ ပႆၶႃႈ ၶႃႈလႆႈဢွၼ်ၵႂႃႇတူၺ်း။ ၶဝ်တင်ႈဝႆႉႁႂ်ႈသဝ်းၶႃႈ မႃးၶႃႈ။ ၼႆႉဢေႃႈ ၶဝ်ဝႃႈတႄႉ ၵွင်ႈၼိုင်ႈပႅၼ်ႇႁဝ်းၶႃႈၼေႃႈ။ ၵွင်ႈၼိုင်ႈပႅၼ်ႇႁဝ်းၼေႃႈ။ ၵွင်ႈၼိုင်ႈပႅၼ်ႇၼေႃႈ။ ၶဝ်သိုဝ်ႉဝႆႉမိူဝ်ႈဝႃး။ မီးၼိုင်ႈပႅၼ်ႇလၢႆလမ်းႁႃႉ။ ၵေႃႈ တေမီးယူႇ 201 ၶႃႈယဝ်ႉ။ 201။ 201 ၼေႃႈ။ ၼႆႉၵေႃႈၶႃႈ ဝၢင်းၼိုင်ႈပႅၼ်ႇၼႃႇၶႃႈ။ ဢေႃႈ ဝၢင်းၼိုင်ႈပႅၼ်ႇၼႃႇ မၼ်းမႃးၶဵဝ်လီၼေႃႈ။ မိူၼ်ဝႃႈ ပူႇလူင်းလီလီၼေႃႈ။ ၼိုင်ႈပႅၼ်ႇ မိူၼ်ၸိူင်ႉမၼ်းမႃးလူင်းၶႃႈၼႃႇၼေႃႈ။ ဢေႃႈ ၵေႃႈမၼ်းၵေႃႈလူင်းတၢမ်း မၼ်း မၼ်းလူင်းမႃးတီႈၼႆႈၼေႃႈ။ ဢေႃႈ။ ၵေႃႈယၢမ်ႈၶီႇတႄႉ တေမဝ်းၶႃႈၼႃႇ ၼိုင်ႈပႅၼ်ႇၼႃႇ မၼ်းလူင်းၸွမ်းၶိုၼ်ႈၸွမ်းမႆႉၸွမ်း။ ဢေႃႈ ၼိုင်ႈပႅၼ်ႇၶိုၼ်ႈၸွမ်းမႆႉ။ ၵေႃႈမၼ်းမီးၼမ်လူင်းၶႃႈ ၼိုင်ႈပႅၼ်ႇၼႃႇ။ ပေႃးၼၼ်ၵေႃႈ တိတ်းတၢမ်းပၼ်မႃးၶႃႈၼႃႇ ၵူတ်းလၢႆႉ ၵူတ်းသျႄး ပၼ်ၶႃႈၼႃႇ။ တႄႉဝႃႈ ၶႂ်ႈမႃးလႄႇၵေႃႈလႆႈၶႃႈၼႃႇ လိုဝ်ဝႃႈ ၽူႈပႆႇၸၢင်ႈမႃးၵေႃႈ ၶႂ်ႈဢဝ်ၼိုင်ႈပႅၼ်ႇမိူဝ်းႁပ်ႉၵေႃႈလႆႈ ဢမ်ႇပဵၼ်ၼင်ႇ။ ဢူဝ်ႇၶေႇ ၵေႃႈၵူတ်းလၢႆႉပၼ်မႃးၶႃႈၼႃႇ ၵူတ်းသျႄးပၼ်ၽွင်ႈ တိတ်းတၢမ်းပၼ်ၽွင်ႈ။